မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းၼႃႇ ယိၼ်းၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ တေဢဝ်ၼႂ်းၵျၢမ်း ဢၼ်ပိူၼ်ႈတႅမ်ႈဝႆႉ ပေႃးၼႂ်းလိၵ်ႈတႆးၼႆႉ မီးၼႂ်းၵျၢမ်း လေႃးၵၼီႇတိ ၵူၼ်းယိင်းၸဵတ်းမဵဝ်း ၵူၼ်းၸၢႆးၸဵတ်းမဵဝ်းၼႃႇ မီးၼႂ်းၵျၢမ်းလေႃးၵၼီႇတိ။ ယဝ်ႉၵေႃႈ မီးထႅင်ႈၼႂ်းပပ်ႉ ၵျၢမ်းၵႃႇလီႇတႃႇသ ဢၼ်ၼႆႉၵေႃႈ ပဵၼ်လိၵ်ႈတႆးႁဝ်းၼႃႇ။ မီး ဢၼ်ၶႃႈႁၼ်ၼႆႉ မီးသွင်တီႈၼႆႉ ၵႃႇလီႇတႃႇသၵေႃႈ မီးၶၢႆၶႃႈ တီႈႁိူၼ်းႁဝ်းၼႆႉ ၵႃႇလီႇတႃႇသ ၵူၼ်းယိင်းၸဵတ်းမဵဝ်း ၵူၼ်းၸၢႆးၸဵတ်းမဵဝ်း ၵႃႇလီႇတႃႇသၼႆႉၼႃႇ။ ယဝ်ႉၵေႃႈ မီးထႅင်ႈၼႂ်းပပ်ႉ လေႃးၵၼီႇတိ ၵူၼ်းယိင်းၸဵတ်းမဵဝ်း ၵူၼ်းၸၢႆးၸဵတ်းမဵဝ်း ၵေႃႈ ၵမ်းၼႆႉသမ်ႉမႃးႁၼ်ထႅင်ႈ ဢၼ်ၼႆႉတႄႉ ႁၼ်ၼႂ်းလိၵ်ႈထႆးၶႃႈ။ ဢၼ်ၶဝ်ပိၼ်ႇမႃးပဵၼ်လိၵ်ႈ ပေႃးမိူင်းၶႄႇၼႆႉ မိူင်းၶႄႇၼႆႉ ၶဝ်ႁွင်ႉ ၵျၢမ်းၼေႃးရလတ်ႉၼႆဝႃႈ လၢႆးတူၺ်းၵူၼ်းၼႆႉၼႃႇ။ လၵ်ႉၶၼႃႇၵူၼ်းၼႆႉ ဢၼ်ၼႆႉ ၶႃႈဢဝ်မႃးတႃႇၵူၼ်း ဢၼ်ဝႃႈတူၺ်းပႆတၢမ်မိူဝ်ႈၵႆႈႁႃႉ။ ၼင်ႈၶႃႈ ၼင်ႈၵေႃႈလႆႈၶႃႈ ၼင်ႈပႂ်ႉၵမ်းၼႃႇ။ ဢၼ်ၶႃႈတႅမ်ႈဝႆႉတႃႇၵူၼ်းၸၢႆးၸဵတ်းမဵဝ်းလႄႈ မႄႈယိင်းၸဵတ်းမဵဝ်းၼႃႇ ၶႃႈတေႁေႃးႁႂ်ႈၵမ်းၼႃႇ။ ၵူၼ်းၸၢႆးၸဵတ်းမဵဝ်း ဢၼ်တီႈဢမ်ႇလီၼႆႉ တီႈပိူၼ်ႈဢမ်ႇလီႁဵတ်းၵေႃႉၼႆႉ ၵူၼ်းၸၢႆးၵေႃႉထီႉၼိုင်ႈၼႆႉ ပဵၼ်ၵူၼ်းၸၢႆးပႆတၢင်းၵူမ်ႈႁူဝ်ၶဝ်ဢႃႈ။ ပေႃးပႆတၢင်းၼႆႉ ၵူမ်ႈႁူဝ်ပႆၵႂႃႇၼႆႉ ၵူၼ်းၸၢႆးၸိူဝ်းၼႆႉၼႆႉ လူဝ်ႇဝႄႈၶဝ်ဢႃႈ ဢမ်ႇလီႁဵတ်းၵေႃႉ။ တူၺ်းသုင်ၼႃႇၵေႃႈဢမ်ႇလီ တူၺ်းတႅမ်ႇၼႃႇၵေႃႈဢမ်ႇလီ တေလႆႈတူၺ်းႁႂ်ႈပဵင်းသၢႆတႃၼႆႉၶႃႈ။ ပေႃးပႆတၢင်းၵူမ်ႈႁူဝ်ၵေႃႈ ပဵၼ်ၵူၼ်းဢမ်ႇလီ၊ ပေႃးႁႅၼ်ၼႃႇၵေႃႈဢမ်ႇလီၼႃႇ။ ၵေႃႉထီႉၼိုင်ႈၼႃႇၶႃႈၼေႃႈ။ ၵေႃႉထီႉသွင် ၵူၼ်းၸၢႆးဢၼ်သဵင်ၶႅင် ပေႃးလၢတ်ႈၵႂၢမ်းၼႆႉ သဵင်ၶႅင်ၼႃႇ၊ ယဝ်ႉၵေႃႈ သဵင်ပႆတိၼ်ၼႆႉ မိူၼ်သဵင်တိၼ်မႃႉၼႆဝႃႈ၊ သဵင်တိၼ်လင်ၼၼ်ႉၼႃႇ။ ၵူၼ်းၸၢႆးၸိူဝ်းၼႆႉၵေႃႈ ပဵၼ်ၵူၼ်းဢမ်ႇလီၼႃႇ။ ပေႃးပႆၼႂ်းၵျွင်းၵေႃႈ တိုပ်ႉၵျွင်း၊ ပႆၼႂ်းႁိူၼ်းၵေႃႈ တိုပ်ႉႁိူၼ်း၊ ပႆၼႂ်းလိၼ်ၵေႃႈ တိုပ်ႉလိၼ် သဵင်မႃးပိုၵ်းပိုၵ်း။ ဢၼ်ၼႆႉၵေႃႈ ဢမ်ႇလီၼႃႇ။ ၵူၼ်းၸၢႆးၶေႃႈထီႉသၢမ်ၼႆႉ ပဵၼ်ၵူၼ်းပႆတၢင်းမိူၼ်မႃၼႃႇၶႃႈ။ ၵမ်းပတ်းသၢႆႉ ၵမ်းပတ်းၶႂႃ မႃၼႆႉၵႂႃႇ မၼ်းၵႂႃႇၼႆႉ မၼ်းၵႂႃႇသိုဝ်ႈသိုဝ်ႈၶႃႈ မႃၼႆႉ။ ၵႂႃႇပႆတၢင်းသိုဝ်ႈ၊ မႃၼႆႉ ပႆတၢင်းမၼ်းသိုဝ်ႈၶႃႈ၊ ပႆသၢႆႉပႆၶႂႃ ပႆၶဝ်ႈပႆဢွၵ်ႇ။ ၵူၼ်းၸၢႆးၸိူင်ႉၼၼ်ၼႆႉၵေႃႈ ဢမ်ႇလီၼႃႇ။ ၶေႃႈထီႉသီႇ ၵူၼ်းၸၢႆးဢၼ်လၢတ်ႈၵႂၢမ်း ၵမ်းသဵင်ယႂ်ႇ ၵမ်းသဵင်လဵၵ်ႉ ဢၼ်ၼႆႉပဵၼ်ၵူၼ်းဢမ်ႇလီၶႃႈၼႃႇ။ ၵမ်းသဵင်ယႂ်ႇ ၵမ်းသဵင်လဵၵ်ႉ၊ သဵင်ၼႆႉတေလႆႈ ယႂ်ႇၵေႃႈယႂ်ႇတႃႇသေႇ လဵၵ်ႉၵေႃႈလဵၵ်ႉတႃႇသေႇၶႃႈ။ ယဝ်ႉၵေႃႈ ၵူၼ်းၸၢႆးၵေႃႉထီႉႁႃႈ ၶူၼ်တႃဢေႇ ၶူၼ်တႃၵေႇ ယဝ်ႉၵေႃႈ မူၵ်းတႃယၢဝ်း ဢၼ်ၼႆႉၵေႃႈ ပဵၼ်ၵူၼ်းဢမ်ႇလီၶႃႈၼႃႇ။ ၵူၼ်းၸၢႆးၵေႃႉထီႉႁူၵ်း ဢမ်ႇတူၺ်းၼႃႈၽႂ်၊ ပေႃးလၢတ်ႈတေႃႇၽႂ်ၵေႃႈ ဢမ်ႇတူၺ်းၼႃႈၽႂ်ၶႃႈ။ ဢမ်ႇဢဝ်တႃတူၺ်းပိူၼ်ႈ ဝၢႆႇၵႂႃႇတၢင်ႇတၢင်း ႁႂ်ႈလၢတ်ႈတေႃႇၼႆ။ ၵူၼ်းၸၢႆးၵေႃႉၼႆႉၵေႃႈ ၵူၼ်းၸၢႆးမဵဝ်းၼႆႉၵေႃႈ ပဵၼ်ၵူၼ်းဢမ်ႇလီၶႃႈ။ ပေႃးဝၢႆးလပ်ႉလင် တေပဵၼ်ၽေးတေႃႇႁဝ်းၼႃႇ။ ၵူၼ်းၸၢႆးၵေႃႉထီႉၸဵတ်းၶႃႈ။ ၵူၼ်းၸၢႆးၵေႃႉထီႉၸဵတ်းၼႆႉ ဢမ်ႇလီဝႆႉၸႂ်လႃးလႃး။ ပေႃးဝႃႈမၼ်းတူၺ်းပိူၼ်ႈၼႆႉ တူဝ်မၼ်းတူင်ႉၶႃႈ ၶွင်ႉဝိတ်းၵႂႃႇတၢင်းလင်လႆႈၶႃႈ။ ၵူၼ်းၸၢႆးၵေႃႉထီႉၸဵတ်းၼႆႉ ဝႆႉၸႂ်ဢမ်ႇလႆႈၼႃႇ။ ဢၼ်ၼႆႉၵေႃႈ မီးၸဵတ်းမဵဝ်းၼေႃႈ၊ ၵူၼ်းၸၢႆးၸဵတ်းမဵဝ်းၶႃႈၼႃႇ။ ၶႃႈတေႁဵတ်းပဵၼ်သွင်တွၼ်ႈ ၵမ်းၶႃႈတေႁေႃးလွင်ႈမႄႈယိင်းၸဵတ်းမဵဝ်းထႅင်ႈၶႃႈၼႃႇ။ ဢၼ်ၼႆႉၵေႃႈၼႆၵွၼ်ႇ။